မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 5 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 10 မူင်း 51 ၼႃးထီးၶႃႈ။ မႃးႁူပ်ႉမႃးၺႃးၵၼ် ၼႂ်းတၢင်းၶၢဝ်ႇ ၸၢႆးယွတ်ႈၼုမ်ႇ တၢင်းပွၵ်ႉၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပွၵ်ႉလႆႈတိုၼ်ႇၼႆႉၼေႃႈ ၵေႃႈဢဝ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 2019 တိုၵ်ႉႁၢဝ်ႈႁႅင်းယူႇယၢမ်းလဵဝ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ လူင်းၸွႆႈထႅမ် ၵၢၼ်ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆ ၸိုင်ႈတႆးၶႃႈ ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၵေႃႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇၼႆႉၼေႃႈ တႅမ်ႈလိၵ်ႈ ယိၼ်းတၢင်ႇထိုင်ၼႆႉၼေႃႈ ႁူဝ်ၼႃႈၸုမ်းပၢႆးယူႇလီလုမ်ႈၾႃႉ ၵဵဝ်ႇလူၺ်ႈ လွင်ႈၸိူဝ်ႉမႅင်း ၶူဝ်ႇဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းယူႇ ဝၼ်းမိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၸိူဝ်ႉမႅင်း ၶူဝ်ႇဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇ ဝၼ်းမိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ထီႉၼိုင်ႈၼႆႉၵေႃႈ တိုၵ်ႉပဵၼ်မိူင်းဢမေႇရိၵၢၼ်ႇၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ 2019 ယူႇတီႈ 1,550,294 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 91,981 ၵေႃႉၼႆႉၼေႃႈ။ ထီႉသွင် မိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ 2019 ယူႇတီႈ 299,941 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 2,837 ၵေႃႉ။ မိူင်းထီႉသၢမ် ပဵၼ်ၼႂ်းမိူင်းသပဵၼ်းၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ 2019 ယူႇတီႈ 278,188 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇ 27,709 ၵေႃႉၶႃႈ။ မိူင်းထီႉသီႇ မိူင်းပရႃႇၸီးလ်ၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ 2019 ယူႇတီႈ 255,368 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 16,853 ၵေႃႉ။ ထီႉႁႃႈ မိူင်း UK ၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ 2019 ယူႇတီႈ 246,406 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 34,796 ၵေႃႉၼႆႉၼေႃႈ။ ထီႉႁူၵ်း ပဵၼ်ၼႂ်းမိူင်းဢီႇတလီၼႆႉၼေႃႈ မီးၵူၼ်းတိတ်း ၶူဝ်ႇဝိတ်ႉ 2019 ယူႇတီႈ 225,886 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 32,007 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈမႃးတူၺ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉၵေႃႈ တိုၵ်ႉႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ မိူင်းရတ်ႉသျႃး ဢမ်ႇဝႃႈတေပဵၼ်မိူင်းသပဵၼ်း မိူင်းပရႃႇၸီးလ် မိူင်း UK လႄႈ မိူင်းဢီႇတလီၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ 2019 ၽိူမ်ႉမႃးယူႇၵူႈဝၼ်း လႄႈ မီးၵူၼ်းလူႉတၢႆၵေႃႈ မီးယူႇၵူႈဝၼ်းၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းမိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၵူၼ်းတိတ်းၸပ်း ၶူဝ်ႇဝိတ်ႉ 2019 တီႈမိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼေႃႈ မီးယူႇ 191 ၵေႃႉၼႆႉၼေႃႈ၊ ႁၢႆလီၶိုၼ်းယဝ်ႉ 101 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ ႁူၵ်းၵေႃႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆးၼႆႉၼေႃႈ၊ မိူင်းၸိုင်ႈထႆးၵေႃႈ မီးၵူၼ်းတိတ်း ၶူဝ်ႇဝိတ်ႉ 2019 ယူႇတီႈ 3,033 ၵေႃႉ၊ ႁၢႆလီၶိုၼ်းယဝ်ႉ 2,857 ၵေႃႉ။ မီးၵူၼ်းလူႉတၢႆၵႂႃႇယဝ်ႉ 56 ၵေႃႉၼႆႉၼေႃႈ။ ဝၼ်းမိူဝ်ႈၼႆႉ မိူင်းၸိုင်ႈထႆး တၢႆၵႂႃႇ 56 ၵေႃႉ၊ မိူင်းႁူမ်ႈတုမ်မိူင်းမၢၼ်ႈၵေႃႈ တၢႆၵႂႃႇ ႁူၵ်းၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶူဝ်ႇဝိတ်ႉ 2019 ၼႆႉၵေႃႈ တိုၵ်ႉၽႄႈလၢမ်းလႄႈ ႁၢဝ်ႈႁႅင်းၵႂႃႇ ၵူႈဝၢၼ်ႈၵူႈမိူင်းၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ တႄႇမိူင်းၸိုင်ႈထႆးလႄႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၵေႃႈ တေလႆႈႁၼ်ဝႃႈ ဢမ်ႇႁၢဝ်ႈႁႅင်းၵႃႈႁိုဝ်ၼႆႉၼေႃႈ။ တီႈႁၢဝ်ႈႁႅင်းဝႆႉယူႇၵေႃႈ ပဵၼ်ဝႆႉၼွၵ်ႈမိူင်းၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 4,905,839 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 320,368 ၵေႃႉၶႃႈ။ ဢၼ်ၼႆႉၵေႃႈ ပေႃးၶႃႈမႃးတူၺ်း ၵူၼ်းဢၼ်တိတ်းၸပ်းၶူဝ်ႇဝိတ်ႉ 2019 ၵေႃႈလီၼႆႉၼေႃႈ၊ ၵူၼ်းဢၼ်လႆႈလူႉတၢႆၵႂႃႇၵေႃႈၼမ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီၵူဝ်ဝႆႉလွင်ႈၼိုင်ႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈယႃႇဝႆႉမဝ်မၢင်ၼႆႉၼေႃႈ၊ ၵွပ်ႈဝႃႈ ႁၢၼ်ႉတေႃႇထိုင်ဝၼ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇမီးယႃႈ တႃႇတေမႃးယူတ်းယႃႁႂ်ႈပေႃးႁၢႆၵႂႃႇၵမ်းလဵဝ်လႄႈ ဢမ်ႇမီးဝၵ်ႉသိၼ်း တႃႇတေမႃးႁႄႉၵင်ႈ ၶူဝ်ႇဝိတ်ႉ 2019 လႆႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၸွႆႈထႅမ်ၵၢၼ် ပေႃႈမႄႈၵူၼ်းမိူင်းၼႆႉၼေႃႈ။ ဢိင်ၼိူဝ်ငဝ်းလၢႆးပိုၼ်ႉတီႈသေၼႆႉၼေႃႈ ၵွင်သိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ဢဝ်ၵွင်ႈဝၢႆႇလင်ယဝ်ႉ ၸွႆႈလၢင်ႉႁွင်ႈ တႃႇပေႃႈမႄႈပီႈၼွင်ႉၵူၼ်းမိူင်းၼႆႉၼေႃႈ ဢဝ်ၼမ်ႉ ၸႂ်ႉတိုဝ်းတီႈၼႂ်းသူၼ်ၼႂ်းၼႃးၼႆႉၼေႃႈ လႆႈလီငၢမ်းလႄႈ ၸွႆႈထႆပၼ်ပႃးသူၼ် တႃႇၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉတၢင်းၵိၼ်ထႅင်ႈၼႆယဝ်ႉၼႆႉၼေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 2020 ၶႃႈ လိူၼ် 6 မႂ်ႇ လိူၼ် 6 လွင်ႈ 12 ၶမ်ႈၼႆႉၼေႃႈ ပီတႆး 2114 ၼီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS/SSA ဢဝ်ၵွင်ႈဝၢႆႇလင်သေၼေႃႈ ၸွႆႈလၢင်ႉပၼ်ႁွင်ႈပေႃႈမႄႈၵူၼ်းမိူင်းၼႆႉၼေႃႈ တီႈၼႂ်းဢိူင်ႇႁူဝ်လွႆ ၸႄႈဝဵင်းမွၵ်ႇမႆႇ ၸႄႈတွၼ်ႈလၢင်းၶိူဝ်း။ လိူဝ်ၼၼ်ႉၼႃႇ ၵေႃႉသိုၵ်းယိပ်းၸၢၵ်ႈထႆပၼ် ပေႃႈမႄႈၵူၼ်းမိူင်းၼေႃႈ ၸိူဝ်းတေၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉတၢင်းၵိၼ်ၼၼ်ႉ ပႃးၼႆယဝ်ႉၼႆႉၼေႃႈ။ မိူဝ်ႈၽွင်းၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၸွႆႈလၢင်ႉႁွင်ႈပၼ် ပေႃႈမႄႈၵူၼ်းမိူင်းၼၼ်ႉ ၵေႃႉသိုၵ်းလႄႈၵူၼ်းမိူင်းၼႆႉ လႆႈၵပ်းသိုပ်ႇမိုတ်ႈၵိုဝ်းၵၼ်လႄႈ လႆႈ တွင်ႈတၵ်ႉဢုပ်ႇဢူဝ်းၵၼ်ၼႃႇ ၼင်ႇပီႈဢွၵ်ႇၼွင်ႉပဵၼ်ဝႃႈၼႆဢႃႈ။ ၵူၼ်းမိူင်းၵေႃႉၼိုင်ႈလၢတ်ႈၼႄဝႃႈ ႁွင်ႈဢၼ်သိုၵ်း ဢွင်ႈတီႈၽုၵ်ႇသွမ်ႈႁဝ်းၶႃႈၼႆႉ လႆႈလၢင်ႉပၼ်ၵူႈပီယူႇၶႃႈ။ ပေႃးမၼ်းယုမ်ႇၼႃႇၼႆ မၼ်းတေဢဝ်ၼမ်ႉၶိုၼ်ႈၼိူဝ်ၽင်ႇယၢပ်ႇဝႆႉ။ ၼမ်ႉႁွင်ႈသၢႆၼႆႉ မီးၸဝ်ႈသူၼ်ၸဝ်ႈၼႃးလၢႆလၢႆတီႈ ပိုင်ႈဢိင်ၸႂ်ႉၼႂ်းၵၢၼ်ၽုၵ်ႇသွမ်ႈတင်းၼမ် လၢတ်ႈၼႄၼင်ႇၼႆၶႃႈၼႆႉၼေႃႈ။ ၼႂ်းဝၼ်းထီႉ 18 လိူၼ်ထီႉ 5 2020 ၵူၺ်းၼင်ႇၵဝ်ႇၼႆႉၼေႃႈ မေႃယႃၽၢႆႇပၢႆးယူႇလီ ၶွင်ႇသီႇၶိုၼ်းၸိုင်ႈတႆး RCSS ၽၢႆႇပၢႆးယူႇလီ လူင်ပွင်ၸိုင်ႈၼႃႇ ႁူမ်ႈၵၼ်ၵူတ်ႇထတ်းပၢႆးယူႇလီ ဢိၵ်ႇတင်းပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်းၼႆႉၼေႃႈ ၼႂ်းၸႄႈဝဵင်းလၢင်းၶိူဝ်းထႅင်ႈ 225 ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်လွင်ႈလီၼႆႉၼေႃႈ တွၼ်ႈတႃႇပေႃႈမႄႈပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈတေပဵၼ်ပွတ်းၸၢၼ်း ဢမ်ႇဝႃႈတေပဵၼ်ပွတ်းႁွင်ႇၼႆႉၼေႃႈ ၵေႃႈလႆႈႁပ်ႉတၢင်းၸွႆႈထႅမ်ၼႆႉၼေႃႈ တီႈတပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ လူင်းၸွႆႈထႅမ်ပၼ်ၵၢၼ်ပေႃႈမႄႈၵူၼ်းမိူင်းၵေႃႈလီၼႆႉၼေႃႈ ၸွႆႈလူင်းၵူတ်ႇထတ်းပၼ်ပၢႆးယူႇလီၼႆႉၼေႃႈ ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈပွတ်းၸၢၼ်း ဢမ်ႇဝႃႈပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ဢေႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ တူဝ်ႇၼႄႇ ထရမ်ႉၼႆႉၼေႃႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တႅမ်ႈလိၵ်ႈယိုၼ်ႈတၢင်ႇထိုင် ႁူဝ်ၼႃႈၸုမ်းပၢႆးယူႇလီလုမ်ႈၾႃႉ ၵဵဝ်ႇလူၺ်ႈလွင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ႁႂ်ႈမီးလွင်ႈတႅၵ်ႇလႅင်းၼႆႉၼေႃႈ ၶၢဝ်းတၢင်း 30 ဝၼ်း ပေႃးဢမ်ႇၼၼ် ဢမေႇရိၵၢၼ်ႇ တေထွၼ်တူဝ်ဢွၵ်ႇၼႂ်းၸုမ်း ပၢႆးယူႇလီလုမ်ႈၾႃႉ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 5 2020 ၶႃႈ လိူၼ် 6 လွင်ႈ 13 ၶမ်ႈ ပီတႆး 2114 ၼီႈၼေႃႈ။ သိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၼႄဝႆႉ ၵဵဝ်ႇလူၺ်ႈလွင်ႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တႅမ်ႈလိၵ်ႈတၢင်ႇထိုင် ၸုမ်းပၢႆးယူႇလီလုမ်ႈၾႃႉၼႆႉၼေႃႈ။ ဢၼ်ပဵၼ်ၸုမ်းပၢႆးယူႇလီၸုမ်းၼိုင်ႈ ယူႇၽၢႆႇတႂ်ႈၵုမ်းၵမ် ၸုမ်းၸၢတ်ႈၸိုင်ႈလုမ်ႈၾႃႉၼၼ်ႉၼႃႇ ႁႂ်ႈမီးလွင်ႈမူၼ်ႉမႄး ၼႂ်းၶၵ်ႉတွၼ်ႈႁဵတ်းၵၢၼ် သၢင်ႈၵၢၼ်ငၢၼ်းလႄႈ ႁႂ်ႈမီးလွင်ႈတႅၵ်ႇလႅင်းသေ ၼႆႉ ၼႂ်းၶၢဝ်းတၢင်း 30 ဝၼ်းၼႃႇ ဢမ်ႇၼၼ် 1 လိူၼ် ဝႃႈၼႆ။ တူဝ်ႇၼႄႇထရမ်ႉ လၢတ်ႈထႅင်ႈဝႃႈၼႆၼေႃႈ UWSO ဢမ်ႇမီးၼမ်ႉၵတ်ႉ တွၼ်ႈတႃႇတေ တေႃႇသူႈၵၼ်တင်းၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 သေဢမ်ႇၵႃးၼႆၼေႃႈ ပဵၼ်ၸုမ်းဢၼ်ႁဵတ်းၵၢၼ် ၽၢႆႇတႂ်ႈလူင်ပွင်ၸိုင်ႈၶႄႇၵူၺ်းၼႆယဝ်ႉ။ သင်ဝႃႈ ၸုမ်းပၢႆးယူႇလီလုမ်ႈၾႃႉ WSO ဢမ်ႇယွမ်းမူၼ်ႉမႄး လၢႆးႁဵတ်းလၢႆးသၢင်ႈ လႄႈ ၶေႃႈတွပ်ႇ ၵဵဝ်ႇလူၺ်ႈၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 ဢမေႇရိၵၢၼ်ႇ တေမီးလွင်ႈဢုပ်ႇဢူဝ်းငူပ်ႉငီႉၵၼ်ၼႃႇ တွၼ်ႈတႃႇတေထွၼ်တူဝ်ဢွၵ်ႇၼႂ်း ၸုမ်းပၢႆးယူႇလီလုမ်ႈၾႃႉၼၼ်ႉ လႄႈ တေၵိုတ်းယိုတ်းၵမ်ႉၸွႆႈ ႁႂ်ႈပုတ်းၶၢတ်ႇၶၢဝ်းယၢဝ်းၵႂႃႇၼႆယဝ်ႉၼႆၼေႃႈ။ မိူဝ်ႈၼႂ်းလိူၼ်ထီႉ 4 2020 ပူၼ်ႉမႃးၼၼ်ႉၵေႃႈ တူဝ်ႇၼႄႇထရမ်ႉ ယၢမ်ႈပိုၼ်ၽၢဝ်ႇ ၵိုတ်းယိုတ်းငိုၼ်းၵမ်ႉၸွႆႈ တီႈၸုမ်းပၢႆးယူႇလီလုမ်ႈၾႃႉ UWSO ပွၵ်ႈၼိုင်ႈယဝ်ႉ ၼႆသေတႃႉ ဝၢႆးၼၼ်ႉၼႃႇ မွၵ်ႈ 2 ဝူင်ႈ ဢမေႇရိၵၢၼ်ႇ လႆႈမီးလွင်ႈ ၵမ်ႉၸွႆႈငိုၼ်း ၸုမ်းပၢႆးယူႇလီလုမ်ႈၾႃႉ။ ၵူၺ်းၵႃႈ ဢမေႇရိၵၢၼ်ႇ မီးလွင်ႈၵမ်ႉၸွႆႈ သီႇပုၼ်ႈၼိုင်ႈပုၼ်ႈၵူၺ်းၼႆယဝ်ႉ။ ငဝ်းလၢႆးၵၢၼ်တိတ်းၸပ်း ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 တီႈမိူင်းဢမေႇရိၵၢၼ်ႇ ၼႂ်းၶၢဝ်းတၢင်း 24 ၸူဝ်ႈမူင်း ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်းၼႆၼေႃႈ မီးၵူၼ်းပဵၼ်တၢင်းပဵၼ်ၶူဝ်ႇဝိတ်ႉ 2019 ၼမ်မႃးလိူဝ်ၵဝ်ႇၼႆၼေႃႈ ထႅင်ႈ 20,000 ပၢႆၼႆၼေႃႈ ဝၼ်းမိူဝ်ႈၼႆႉ။ ယဝ်ႉၵေႃႈ မီးၵူၼ်းလူႉႁၢႆတၢႆၵႂႃႇယဝ်ႉ 90,000 ပၢႆၼႆၼေႃႈ။ ဢၼ်ၼႆႉၵေႃႈ ၶူဝ်ႇဝိတ်ႉ 2019 ၼႆႉၵေႃႈ တိုၵ်ႉႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆၼေႃႈ။ ဢေႃႈၶႃႈ တႃႇၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈ ယွၼ်းၽၢၵ်ႇထိုင်ၼႆၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆၼေႃႈ ၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉၶႃႈ ၼင်ႇႁိုဝ်ပေႃးတေၶိုတ်းတၼ်းၼႆၼေႃႈ ၶၢဝ်ႇဢၼ်ၶိုတ်းတၼ်းၼႆၼေႃႈ ၵူႈဝၼ်း ၵူႈဝၼ်းၼႆၼေႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းတိတ်းတၢမ်း လႄႈ ၵူတ်းလၢႆႉ ၵူတ်းသျႄးပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။